တႄႉ သႂ်ႇၽွင်းႁူၶႂ်ႈလိုမ်းၵႂႃႇ ယႃႇဝၢင်းၵမ်းၵေႃႈ သဵင်မႃး ႁႂ်ႈဝၢင်းၵမ်းၵေႃႈ သဵင်မႃး ႁႂ်ႈၼႆႉ ပႅၼ်ႇမႂ်ႇၶႃႈ။ ႁိူၺ်း မီးၵူၼ်း ၵူၼ်းမႃးတူတ်ႇတီႈၼႆႈဝႃႈ။ ၶဝ်ၵေႃႈဝႃႈ မီးၵူၼ်းမႃးၵၼ်ၼႆႉ။ ၼၼ်ႉၵူဝႃႈလႃႈ ဢူဝ်းႁူဝ်း။ Awesome. ႁိူၺ်း မႃးဝၼ်းမႅၼ်ႈႁႅင်းၼႃႇ။ ၶဝ်ၵေႃႈဝႃႈ လႆႈယိၼ်းသဵင်တိၼ်ၵႅၵ်ႉ မိူၼ်ၵၼ်ၼႃႇ။ မႃး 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 တၢင်းၼႆႉမႃး။ Watch out! ပဵၼ်တူဝ်ႁပ်ႉတွၼ်ႈ။ ဢူဝ်း မၼ်းမႃးဝႆႉလီ။ ဢီႈႁိူၺ်း ပိုၼ်ရပိူတ်ႇၵေႃႈ ပိုၼ်ၼႆႉၼႃႇၼႆႉ။ ၼႆႉၶႃႈၼႃႇ။ Watch out! ဢဝ် Watch out! ၸႂ်ယဵၼ် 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 ၸႂ်ယဵၼ်။ မီးလင်ၵမ်ၽႅင်း မီးလင်ၵမ်ၽႅင်း။ ဢူဝ်းႁူဝ်း လႆႈၵွင်ႈယိုဝ်းပိူၼ်ႈ။ ယႃႇၼႂ်းၶဝ်ႈ ယႃႇၼႂ်းၶဝ်ႈ။ ဢေး မၼ်းၸဵပ်းၼႃႇဝႆႉၼႆႉ။ ဢဝ် လႆႈၵွင်ႈယူႇလိူင်ၽွင်ႈၼႃႇ။ မၼ်းတေသဵင်ႁူဝ်ၼႆႉ ဢႃႈ ၶီႈလိတ်ႈၺႃးတေႃႇလွၵ်ႇၵၼ်ၼၼ်ႉႁႅဝ်ဢႃႈ ပဵၼ်လႆႈၼႃႇ။ လူဝ်ႇ မႃးမူတ်းဢႃႈ။ ၼၼ်ႉၵေႃႈ ၽၼ်ယႃႈၵွၼ်ႇ။ လင် လင် လင်။ ၼႆဝႃႈ။ လၢၵ်ႈၵႂႃႇၼၼ်ႉ လၢၵ်ႈၵႂႃႇၼၼ်ႉ။ ဢိူဝ်ႈ တင်ႈတူဝ် တင်ႈတူဝ်။ ၵိုတ်းတူဝ်လဵဝ်ဢႃႈ။ သူၺ်။ Awesome. ၶဝ်ႈမႃးတီႈၶပ်ႉ မႅၼ်ႈဝၼ်း ၵဵပ်းမူတ်းၵႅင်ႈ ၵႅင်ႈပႃလႆ။ ၶဝ်ႈမႃးတႄႉ ၶဝ်ႈမႃးတႄႉ။ ၶဝ်ႈမႃးတီႈ ၶဝ်ႈမႃးတီႈ ၶဝ်ႈမႃးတီႈၶပ်ႉ မႅၼ်ႈဝၼ်းၼႃႇ။ တတ်းတူဝ်ယူႇတၢင်းၼိူဝ်ၶေႃးလဵဝ်လဵဝ်။ ပေႃး ပေႃးပႆႇဢဝ်ယၢမ်းၽူႈယိင်းလႆႈ ပဵၼ်တုၵ်ႉၵတႃႇမူတ်းယဝ်ႉၼႃႇ ၵၼ်ၼႃႇ။ Awesome. တုၵ်ႉၵတႃႇသီၶၢဝ်ၼႆႉ။ ဢူဝ်းႁူဝ်း။ ဢူဝ်း လႅၼ်ႈ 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 ဢူဝ်းႁူဝ်း လႅၼ်ႈ လႅၼ်ႈ ၶႂႃ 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 ဢူဝ်း တၢင်းၼႃႈၵေႃႈမီး ဢႃႈ သၢႆႉ ဢွၵ်ႇသၢႆႉ လူင်း လူင်းဢၼ်ပႆႇလီ မႃး မီးတီႈႁိူၼ်းၼႃႇ တူၵ်း တူၵ်းၵႆ။ ဢူဝ်းႁူဝ်း ႁၢႆတၢင်းလင် ႁၢႆ ၵႂႃႇၽိတ်းတၢင်းဝႃႈ။ Don't give up. Please recall me. Your teammates can still recall you. ဢူၺ်း ဒၵ်းဝူင်း။ Watch out. ဒၵ်းဝူင်းပဵၼ်တီႈလႄႈ ဢူၺ်း တဵမ်လႄႈ။ Watch out. Thank you. လူတ်ႉႁဝ်းၵေႃႈ မႃးဢဝ်ၵႂႃႇပႅတ်ႈယဝ်ႉ။ Thank you. ဢူဝ်း ဝူင်းလႄႈတႄႉ။ ဝူင်းပဵၼ်ၸႂ်။ I got supplies. ဢဝ်လႄႈ I got ၵဵပ်းယၢင်ႇယင်းမူတ်းလႄႈ။ ၼွၼ်းလႆႈလူးၸႃႉၼႃႇ။ ပေႃးပူၼ်ႉမူင်းလႆႈၸႃႉၼႃႇၼႆႉ။ ပေႃးလႆႈၼွၼ်းလႆႈဢိတ်းၼႆႉ ဢဝ်ယႃႁႃၵွင်ႇမူတ်းလႄႈလႄႈ။ ဝူင်းၵႂႃႇထႅင်ႈ။ မီးပဵၼ်ႁႃၵွင်ႇ မႅင်ၶၢႆၵွင်ႇဢႃႈ။ မူတ်းယဝ်ႉလႄႈ ဝူင်းမႃးတီႈၵႂႃႇထႅင်ႈ။ ဝႃႈၵၼ်လႄႈ တၢႆၸူးဝူင်းၼႆႉ။ လူတ်ႉမီးၼႃႇ ၽၢႆႇၶႂႃမၼ်းၵၼ် ၽၢႆႇသၢႆႉ။ မီးၶိုၼ်းတၢင်းၼႃႈလီလီၼႃႇ မၼ်းမီးၵေႃႈ။ ဢေႃႈ ႁၼ်လႃႈ။ Marked a location. ႁႂ်ႈမၼ်းၵေႃႈ တီႈတီႈၵၼ်ၼႃႇ။ ၼိုင်ႈၵေႃႈ တီႈတီႈၵၼ်ၼႃႇ။ ၼိုင်ႈ Watch out! ၶဝ်ႈဝူင်းဝႆႉၵွၼ်ႇၼႃႇ။ ဝူင်းၼႆႉၵေႃႈ Help! လင်ၵမ်းထႅင်ႈ။ ယူႇတီႈလႂ်ဝႃႈ။ ၼႂ်းလင်ၶႃးယူႇ။ ဝႃႈၼႃႇ လင်ၶႃး။ တႄႉႁႃႉ။ ၸုမ်းၸုပ်ႈ မႆႈသွင် မီးၼိုင်ႈႁိူၼ်းၼိုင်ႈလင်။ ဢူဝ်းႁူဝ်း။ ၼိုင်ႈႁိူၼ်းၼိုင်ႈၵေႃႉ ၵေႃႈမႃး ၼိုင်ႈႁိူၼ်းၼိုင်ႈလင်။ ႁႃႉ ႁႃႉ တၢင်းၼႆႉတူဝ်။ ဢႃႈ မၼ်းပဵၼ်ယႃႈၽႆးဢႃႈ ယႃႈၽႆးလႄႈၼႃႇ။ လႆႈၵိၼ်ၵႆႇထႅင်ႈၼႃႇ။